သႃႇသၼႃႇတူၵ်းၶိုင်ႈၵၢင် ၵူၼ်းႁူမ်ႇႁၢင်ႈလႆႈမေးလဝ်း ၵူၼ်းၶီႈမဝ်းပဵၼ်ၶုၼ်ဝႃႈ။ ၵူၼ်းၶီႈမဝ်းပဵၼ်သင် ပဵၼ်ၶုၼ်ဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၶီႈမဝ်းလၢႆလၢႆဝႃႈၼႆ။ ဢၼ်ႁဵတ်းၶုၼ်မိူဝ်ႈလဵဝ်ၼႆႉ ပဵၼ်ၵူၼ်းဢီႈသင်ဝႃႈ ၵူၼ်းၶီႈမဝ်းလၢႆလၢႆဝႃႈ။ ၸဝ်ႈၵၢင်းသိူဝ်ဝႃႈ ၸဝ်ႈဝႃႈ ဢမ်ႇတၼ်းၼႆ ၸဝ်ႈၵၢင်းသိူဝ်ဝႃႈ မဝ်းသင်လႃႇ မဝ်းငိုၼ်း မဝ်းၶမ်း မဝ်းဢႃႇၼႃႇဢမ်းၼၢတ်ႈ တွင်းၸႂ်ႈဢမ်ႇၸႂ်ႈ။ ၵူၼ်းၶီႈမဝ်းပဵၼ်ၶုၼ် ၵူၼ်းမီးမုၼ်တုၵ်ႉၶဝႃႈ။ ၵူၼ်းမီးမုၼ်ႁဵတ်းသင်ၵေႃႈ တုၵ်ႉၶ။ ႁဵတ်းႁိုဝ်လႄႈ သမ်ႉဝႃႈ ၵူၼ်းမီးမုၼ်တုၵ်ႉၶလႃႇၼႆ ႁဝ်းမႃးတူၺ်း မုၼ်ၸဝ်ႈမုၼ်ၸၢင်းၶဝ် ၸိူဝ်းဢၼ်ႁေႃးဝႃႈ ပေႃးၵႃႉလဝ်ႈၼႆႉ မၼ်းၵျႃႉၼႃႇ၊ ပေႃးၵႃႉယႃႈၼႆႉ မၼ်းၶႅမ်ႉၼႃႇ၊ ပေႃးၵိၼ်လဝ်ႈၼႆႉ မၼ်းၵျေႃႇၼႃႇ၊ ပေႃးသူႇယႃႈၼႆႉ မၼ်းၶိုၵ်ႉၼႃႇၼႆ ဢၼ်ႁေႃးပၼ်တၵႃႇၶဝ် ၸွင်ႇမီးဢႃႈ။ မီး။ ပေႃးၵႃႉလဝ်ႈၵႃႉယႃႈၼႆႉ ၵူၼ်းႁဝ်း မိူၼ်ႁဝ်းဢဝ်တူၼ်ႈ မိူၼ်ႁဝ်းဢဝ်ၼမ်ႉ ဢၼ်မီးၵွင်ႉမီးငူဝ်ႉၼူင် ၵႂႃႇႁူတ်းပၼ်တူၼ်ႈမွၵ်ႇ ပိူၼ်ႈႁေႃးပၼ် တွင်းၸႂ်ႈဢမ်ႇၸႂ်ႈ။ ပေႃးႁဝ်းၵိၼ်လဝ်ႈသူႇယႃႈၼႆႉ မၼ်းမီးဢပျတ်ႈတၢင်းၽိတ်းၸိူင်ႉၼႆ ပိူၼ်ႈႁေႃးပၼ်ၸိူင်ႉၼႆလူး။ ၵမ်းၼႆႉ ၵူၼ်းဢၼ်ၵႃႉဢၼ်ၶၢႆ ၵူၼ်းဢၼ်ၵိၼ်ၼၼ်ႉ မၼ်းၸိူင်ႉၼၼ် ထၢမ်ဝႃႈ မုၼ်ၸဝ်ႈၼႆႉ ၵဝ်မိူဝ်းလူႇမၼ်းၵေႃႈ မၼ်းတိုၵ်ႉမႃးႁႃႁေႃးလၢတ်ႈၶိတ်ႉလၢတ်ႈပၢႆႇၵဝ်မႂ်း သမ်ႉမႃးယူႇၵႆၵႆ ဢဝ်မၢၵ်ႇၵၢင်ႇႁမ်ႉၸူးၵျွင်းၵေႃႈမႃး မၢင်ၵျွင်း မၢင်ၵျွင်းမႃး ပိူၼ်ႈပေႃးဢမ်ႇႁတ်းႁေႃးၵေႃႈမီးၼၼ်ႉၼႃႇ။ ၼေႃႈ ၵူၼ်းမီးမုၼ်တုၵ်ႉၶ ပေႃးၵႂႃႇႁေႃးမႅၼ်ႈ ဢၼ်ၶဝ်ႁဵတ်းမိူဝ်ႈၼႆႉတႄႉ ၶဝ်တိုၼ်းဝႃႈ မုၼ်ၸဝ်ႈဢမ်ႇလီ ၼႆဝႃႈၼႆၼႃႇ။ ၵူၼ်းမီးမုၼ်တုၵ်ႉၶၼႆႉၵေႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၵူၼ်းႁဵတ်းၵျႃႉသမ်ႉၽၢၼ်ဝႃႈ၊ ၵူၼ်းႁဵတ်းၵျႃႉသမ်ႉႁႅင်း၊ ၵူၼ်းႁဵတ်း